ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053-276-068 လႄႈ 092-246-8579။ မိူဝ်ႈၽွင်းႁဝ်းႁႃငိုၼ်းၶမ်းၼၼ်ႉ ပေႃးႁဝ်းမီးတၢင်းလၵ်းလႅမ်သေ မေႃၸႂ်ႉတိုဝ်း ၶၢဝ်းယၢမ်းလီလီၸိုင် ႁူႉႁဝ်းတေၸဵဝ်းလႆႈ တင်းမၢၵ်ႈမီးၶိုၼ်ႈယႂ်ႇယူႇ။ ၶၢဝ်းယၢမ်းဢၼ်ဝႃႈၼႆႉ ၽႂ်မေႃယိပ်းၵေႃႈ မၼ်းတေမီးၽွၼ်းလီ၊ ၽႂ်ဢမ်ႇမေႃယိပ်းၵေႃႈ ႁူႉတေဢမ်ႇမီးတၢင်းၶိုၼ်ႈယႂ်ႇ တဵမ်ထူၼ်ႈလႆႈသေ ၶၢဝ်းယၢမ်းၼႆႉ မီးၵႃႈၶၼ်သေပိူၼ်ႈ ၼႂ်းမိူင်းၵူၼ်းလူင်ၼႆႉယဝ်ႉ။ ၵွပ်ႈၼႆ ပေႃးႁဝ်းမေႃယိပ်းတိုဝ်းၶၢဝ်းယၢမ်းၸိုင် ၵူၼ်းမၢၵ်ႈမီးလူင်ၵေႃႈ ၸၢင်ႈပဵၼ်လႆႈယူႇ။ ၽူႈၵတ်ႉၶႅၼ်ႇလူင်ၵေႃႈ ၸၢင်ႈပဵၼ်လႆႈယူႇ။ ၽူႈၸိုဝ်ႈသဵင် လိုဝ်းလင်လူင်ၵေႃႈ ၸၢင်ႈပဵၼ်လႆႈယူႇၶႃႈ၊ ၸၢင်ႈပဵၼ်လႆႈယူႇၶႃႈ။ ၼႃႈဢွၼ်ႇမႂ်းလူး ဢိတ်းၼိုင်ႈၼႆၵေႃႈ ၵဝ်ပေႃးဢမ်ႇမေႃယူႇယဝ်ႉ။ ၼမ်ႉတႃမႂ်းတိုၵ်ႉႁႃယိုင်ႈႁူၺ်ႇယူႇ ၵဝ်ပေႃးတၼ်းပူတ်းၶဵၼ်ႁူဝ်ယဝ်ႉ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ဢွၼ်ႇတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆၵဝ်ၼႄမႂ်းပူၼ်ႉတီႈၵႂႃႇ။ လွင်ႈတႃမႂ်းပေႃးလႆႈသိူဝ်းၸႂ် ၵဝ်ယွမ်းပၼ်မႃးယူႇလူး။ မဵဝ်းလီယွၼ်ႉၵိုဝ်း မဵဝ်းလီဝႄႈၼႆ မႂ်းလိုမ်းဝူၼ်ႉတူၺ်းပႅတ်ႈသွင်ပွၵ်ႈ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ဢွၼ်ႇတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆၵဝ်ၼႄမႂ်းပူၼ်ႉတီႈၵႂႃႇ။ ဢီႈသင်ၵေႃႈ ပေႃးတိုၵ်ႉၸွၵ်းတိုၵ်ႉၽႃႇ မႃးၶိုၼ်းမေႃၶူပ်းသိူဝ်းဢိူဝ်ႈ။ ၸိူၵ်ႈဢၼ်ၼႆႉ ပေႃးမႂ်းတိုတ်ႉတႃႇသေၵေႃႈ တွင်ႈပူၼ်ႉပူႇပွႆႇပႅတ်ႈဢိူဝ်ႈ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ဢွၼ်ႇတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆၵဝ်ၼႄမႂ်းပူၼ်ႉတီႈၵႂႃႇ။ ႁၵ်ႉယူႇဢိူဝ်ႈ။ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆ ၵဝ်ၼႄမႂ်းပူၼ်ႉတီႈၵႂႃႇ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ပေႃးတွၼ်ႈတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ။ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆ ၵဝ်ၼႄမႂ်းပူၼ်ႉတီႈၵႂႃႇ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ပေႃးတွၼ်ႈတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ။ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆ ၵဝ်ၼႄမႂ်းပူၼ်ႉတီႈၵႂႃႇ။ ၼႃႈဢွၼ်ႇမႂ်းလူး ဢိတ်းၼိုင်ႈၼႆၵေႃႈ ၵဝ်ပေႃးဢမ်ႇမေႃယူႇယဝ်ႉ။ ၼမ်ႉတႃမႂ်းတိုၵ်ႉႁႃယိုင်ႈႁူၺ်ႈယူႇ ၵဝ်ပေႃးတၼ်းပူတ်းၶဵၼ်ႁူဝ်ယဝ်ႉ။ မႂ်းၵေႃႈယွၼ်ႉမႂ်းၸင်ႇဝႃႈ ၵဝ်ၵေႃႈယွၼ်ႉၵဝ် ပေႃးတွၼ်ႈတွၼ်ႈၼိုင်ႈ တၢင်းႁၵ်ႉတႄႉႁၵ်ႉယူႇဢိူဝ်ႈ။ မၢင်ပွၵ်ႈၵူၺ်းၵႃႈ ၵဝ်ႁၵ်ႉၼႆ ၵဝ်ၼႄမႂ်းပူၼ်ႉတီႈၵႂႃႇ။ လွင်ႈတႃမႂ်းပေႃးလႆႈသိူဝ်းၸႂ် ၵဝ်ယွမ်းပၼ်မႃးယူႇလူး။ မဵဝ်းလီယွၼ်ႉႁိုဝ် မဵဝ်းလီဝႄႈၼႆ မႂ်းလိုမ်းဝူၼ်ႉတူၺ်းပႅတ်ႈသွင်။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၵဝ် မူၵ်ႇၶၢဝ်ၼူၼ်းၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈထူပ်းၸွမ်းၵၼ်ထိုင်မႃး ၼႂ်းဝၼ်းပုတ်ႉထီႉ 10 လိူၼ်ထူၼ်ႈ 6 2025 ပီတႆး 2120 ပီၵေႃးၸႃႇ 1388 ၶု ယူႇၸွမ်းၵၼ်တီႈၼႆႈ။ မိူဝ်ႈၼႆႉပဵၼ်ဝၼ်းလိူၼ် 7 လွင်ႈ 10 ၶမ်ႈ ႁွတ်ႈထိုင်မႃးသေ ပီႈၼွင်ႉၶဝ်ထွမ်ႇယူႇတီႈလႂ်တၢင်းလႂ် ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈၼႆၼၼ်ႉၶႃႈ။ ယူႇၸွမ်းၶႃႈႁဝ်းတီႈၼႆႈ ၵႂႃႇလႂ်ပႆလႂ်ၼႆၵေႃႈ လူဝ်ႇလႆႈထွမ်ႇတူၺ်းၶၢဝ်ႇငၢဝ်းၵၼ် ၼင်ႇႁိုဝ်ပေႃးတေလွတ်ႈၽေးၵၼ်ၼၼ်ႉ ၶတ်းၸႂ်သႂ်ႇႁႅင်းဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ်ၶႃႈ ယွၼ်ႉၼၼ်ၼႆၼၼ်ႉၶႃႈ ၸူဝ်ႈၵႃႈ ဝူင်ႈဝၢင်းၼႆႉၼၼ်ႉၼႆၶႃႈ တေမီးၾူၼ်တူၵ်းလူင်းမႃး လၢႆလၢႆဢွင်ႈတီႈ လူဝ်ႇလႆႈၾၢင်ႉၵၼ်ဝႆႉ လုမ်းလႃးတူၺ်းထိုင် မၢၵ်ႇၶဝ်ႈတဝ်ႈၼမ်ႉ ၼႆၼၼ်ႉၶႃႈ။ တေမီးၾူၼ်တူၵ်းၼမ် ႁူဝ်ပၢၵ်ႇမႃးၼႆႉ 70 ၼႂ်းပိုၼ်ႉတီႈၼႆၼၼ်ႉၶႃႈ။ တေတူၵ်းၼမ်တီႈတၢင်းၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း ၼၢၼ်ႉ မိူင်းၽြႄႈ လူမ်းၵတ်းလူမ်းယဵၼ်ယူႇတီႈ 22 ထိုင် 26 ၶႃႈ ၵၢင်ၼႂ်။ ဝၢႆးဝၼ်းတေမီးယူႇ မႆႈတေႃႇထိုင်ဝၼ်း 33 ထိုင် 36 ဢူင်းသႃႇသႄႇလ်သီႇယတ်ႉၶႃႈ။ ၼႂ်းၶၢဝ်းတၢင်း 7 ဝၼ်းတၢင်းၼႃႈၼႆႉၵေႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼၼ်ႉၶႃႈၼႃႇၼေႃႈ။ လၢႆတီႈလၢႆတၢင်း ၸႃႉၸိူဝ်းဢၼ်ယူႇၸွမ်းတၢင်းႁူၺ်ႈသၼ်လွႆၵေႃႈ လူဝ်ႇလႆႈၾၢင်ႉဝႆႉ လိၼ်ယွတ်ႇ လိၼ်ၵူၼ်ႇ လိၼ်ပင်း။ ၸႃႉၸိူဝ်းဢၼ်ယူႇၸွမ်းၼမ်ႉပၢင်ႇလၢႆႇ ၸိူင်ႉၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ တေၸၢင်ႈၶိုၼ်ႈသုင် တေၸၢင်ႈႁဵတ်းႁႂ်ႈ လူမ်းၽတ်ႉပဝ်ႇမႃးႁႅင်း ၼႆၼၼ်ႉၶႃႈ။ ထွမ်ႇတူၺ်းၶၢဝ်ႇငၢဝ်းႁႂ်ႈၶိုတ်းတၼ်း ၼင်ႇႁိုဝ်ပေႃးတေလွတ်ႈၽေးၵၼ်ၼၼ်ႉၼႆ ၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇပီႈၼွင်ႉၶဝ်ဢၼ်ထွမ်ႇၼႆၼၼ်ႉၶႃႈ ပီႈၼွင်ႉၶဝ်ထွမ်ႇယူႇတီႈလႂ်တၢင်းလႂ်သေဢမ်ႇဝႃႈ ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈ ႁဝ်းၶႃႈၵေႃႈတေပဵၼ်လွင်ႈတၢင်းဢၼ်တေမႃးတေႃႇတႆႇၶႄၼႄၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉၶႃႈၼႃႇၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၶႃႈမႃးတူၺ်းဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယၢမ်းၽွင်းတေႃႈလဵဝ်ၵေႃႈ တေပဵၼ်တွၼ်ႈတႃႇၵူၼ်းမီးသုၼ်ႇလႆႈၸႂ်ႉ ၶူင်းၵၢၼ်ထႆးၸွႆႈထႆးၽလတ်ႉၼၼ်ႉၼႆၼၼ်ႉၶႃႈ 60-40 ၼၼ်ႉၼႆ ပိူၼ်ႈၵေႃႈၸၢႆႇၵၼ်တင်းၼမ်တင်းလၢႆ 1 လိူၼ်ၼႆႉ ပိူၼ်ႈတေပၼ်တၢၼ်ႇ 1,000 ဝၢတ်ႇၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ 1 ဝၼ်းၼႆႉ ဢမ်ႇ 200 ဝၢတ်ႇ ၸိူင်ႉၼင်ႇၼႆၶႃႈၼႃႇ။ ၵွပ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ ဢဝ်ၽၢၵ်ႇဝႆႉပၼ် ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉၶႃႈၼႃႇၼေႃႈ။ ၸႃႉၸိူဝ်းဢၼ်မီးဝႆႉဝတ်းဝႆႉလႄႈ မီးသုၼ်ႇလႆႈၼၼ်ႉၵေႃႈ ၸႂ်ႉၵႂႃႇသိုဝ်ႉၶူဝ်းၶွင်ၶိူင်ႈၸႂ်ႉ ဢၼ်တီႈမၼ်းမီးၽွၼ်းလီၼႆၼၼ်ႉၶႃႈ။ ပိူၼ်ႈဢမ်ႇပၼ်ၸႂ်ႉသိုဝ်ႉၼမ်ႉလဝ်ႈသူႇရႃႇ ၸဵမ်ၸိူဝ်းၼႆႉ ဢမ်ႇလႆႈၶႃႈၼႃႇ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ဢဝ်ၵႂႃႇလႅၵ်ႈပဵၼ်ငိုၼ်း ၸဵမ်ၸိူဝ်းၼႆႉၵေႃႈ ဢမ်ႇလႆႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ၸဝ်ႈၼႃႈတီႈတမ်းရူတ်ႇ ၽူႈထွၼ်ၽၢၵ်ႇ 5 ၼႆၼၼ်ႉၶႃႈ လႆႈၵႂႃႇတီႉၺွပ်းလႆႈသွင်ၵေႃႉၽူဝ်မေးၼႆၶႃႈ။ ၽူဝ်ပဵၼ်ၵူၼ်းၶႄႇ မေးပဵၼ်ၵူၼ်းထႆးၼႆၶႃႈ။ ဢွင်ႈတီႈႁွင်ႈလိုဝ်ႈသဝ်း တၢင်းၸႄႈတွၼ်ႈၵဵင်းမႂ်ႇၼႆၼၼ်ႉၶႃႈ။ ဢေႃႈ ၵေႃႈႁဵတ်းပဵၼ် ၽွတ်ႉၶေး ဢေႇထူဝ်ႇမီႇတဵတ်ႉ ၼႆၶႃႈ။ ဢဝ်ၵႂႃႇၶၢႆၸွမ်းသႅင်ႇ ၸွမ်းလၢႆလၢႆဢွင်ႈတီႈ ၵႃႈၶၼ်သုင်ၼမ်ပူၼ်ႉလိူဝ်သေ 10,000 ဝၢတ်ႇၼႆၼၼ်ႉၶႃႈ။ ဢေႃႈ လွင်ႈတၢင်းၸိူဝ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ သိုပ်ႇမႃးၼႆၼၼ်ႉၶႃႈ။ လႆႈတီႉၺွပ်းလႆႈတင်းသွင်ၵေႃႉၼၼ်ႉၼႆၶႃႈ။ ပဵၼ် မေးၶဝ်သမ်ႉတေပဵၼ်ၵူၼ်းထႆးၼႆၶႃႈ ၵႂႃႇတီႉၺွပ်းလႆႈၼႆၶႃႈ။ ႁူဝ်ပူႇလီႇၾႆးၾႃႉၼႆၶႃႈ ၵွင်ႈပွတ်း ပီႇပီႇၵၼ်ႇၼႆၶႃႈ။ ယဝ်ႉၵေႃႈ ယင်းတေမီးထႅင်ႈ ၶူဝ်းၶွင်ၶိူင်ႈၸႂ်ႉလႄႈ မိုဝ်းထိုဝ် ၸဵမ်ၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈ။ ဢဝ်လွင်ႈတၢင်းၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ႁဵတ်းဢွၵ်ႇမႃးပဵၼ် ၽွတ်ႉၶေး ၽွတ်ႉဢၼ်တီႈမီးယႃႈမဝ်းၵမ် ဢၼ်လုတ်ႇလႅၼ်းၾႆးၾႃႉ မီးယႃႈမဝ်းၵမ်ၼၼ်ႉၼႆၼၼ်ႉၶႃႈ။ ပီႈၼွင်ႉႁဝ်းၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ယဝ်ႉၵေႃႈ ယႃႇပေၵႂႃႇသုင်မိုတ်ႈမၼ်းၼႆၶႃႈ။ ၵမ်ႈၼမ်တေႁၼ်ၶႃႈ ၼုမ်ႇယိင်းၼုမ်ႇၸၢႆး ပီႈပီႈၼွင်ႉၼွင်ႉႁဝ်းၶဝ် ၵမ်ႈၼမ်ၼမ်တေဢွၼ်ၵၼ်ၵႂႃႇ သုပ်ႇၽွတ်ႉၶေးၼႆၼၼ်ႉၶႃႈ။ ၽွတ်ႉလၢႆလၢႆၼႆႉၵေႃႈ ဝႃႈမၼ်းႁႅင်းယဝ်ႉၶႃႈၼႃႇ။ ၽွတ်ႉၶေးဢၼ်ဝႃႈၼႆႉ သမ်ႉတေမီးယႃႈၶေးၶဝ်ႈၵႂႃႇထႅင်ႈ ယႃႈမဝ်းၵမ်ဢၼ်ႁၢႆႉႁႅင်းၼမ်ၵႂႃႇထႅင်ႈၼႆ။ ပေႃးဝႃႈမိူင်းတႆးၼႆႉ ၽႄႈလၢမ်းၼႃႇ လုၵ်ႈဢွၼ်ႇလုၵ်ႈဢိတ်းၵေႃႈ တိတ်းၸပ်းၵၼ်ၼမ်ယဝ်ႉၼႆၼၼ်ႉၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ လွင်ႈၽွတ်ႉလႅၼ်းယႃႈ ၽွတ်ႉၶေးၼႆၼၼ်ႉၶႃႈ။ ၽွတ်ႉဝႃႈ ၽွတ်ႉၶေးဝႃႈ ၸဵမ်ၸိူဝ်းၼႆႉၶႃႈ။ မၼ်းမီးၽၢင်ႁၢင်ႈလၢႆမဵဝ်းၼႃႇ ပဵၼ်ႁၢင်ႈတုၵ်ႉၵတူၼ်ႇ တုၵ်ႉၵတႃႇၵေႃႈမီးၼႆၼၼ်ႉၶႃႈ။ ပဵၼ်ဢၢႆမၢၵ်ႇမႆႉမၢၵ်ႇတွၵ်ႇ ၵူၺ်းၵႃႈဝႃႈ မၢင်ဢၼ်သမ်ႉတေပဵၼ်ယႃႈၶေး မီးပႃးၸွမ်းႁူဝ်ၸိူဝ်ႉမၼ်းၼၼ်ႉ ႁဵတ်းႁႂ်ႈသုပ်ႇယဝ်ႉၼႆၶႃႈ မဝ်းမိင်းသေဢမ်ႇၵႃး ပေႃးဢမ်ႇလႆႈသုပ်ႇၼႆ သၼ်ႇသၼ်ႇသၢႆသၢႆ ၸႂ်ပိတ်းၸႂ်ပွတ်း ၸဵမ်ၸိူဝ်းၼင်ႇၼႆ။ မၢင်ၵေႃႉသုပ်ႇယဝ်ႉၵေႃႈ တုမ်ႉတိူဝ်ႉထိုင်ဢသၢၵ်ႈသၢႆၸႂ်လႆႈ ပေႃးဝႃႈႁႅင်းၵမ်ႉၶၢမ်ႇမၼ်းဢမ်ႇတဵမ်ထူၼ်ႈလႆႈ ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်။ ၵွပ်ႈၼႆ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈ။ ႁႂ်ႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ 200 ပၢႆ ၵူႈၵေႃႉၵူႈၵူၼ်း လႆႈယိၼ်းၸူမ်းၼွင်ႉၽွႆးၶႃႈ တီႈတွၼ်ႈမွၵ်ႇမႃးပၼ်။ ႁဝ်းၶႃႈမႃးတွင်ႈတၵ်ႉၵၼ်တူၺ်းၵွၼ်ႇၼေႃႈ။ မီးၽႂ်လၢႆလၢႆ ၼွင်ႉဢွၼ်းၶႃႈ ၼွင်ႉမေႇၶႃႈ ယဝ်ႉၵေႃႈ ယွၼ်းၵႂၢမ်းၼၢင်းႁွမ်ၼုတ်ႉ ၶၢဝ်းၾူၼ်မိူင်းတႆးၶႃႈ။ မႂ်ႇသုင်ၶႃႈ ယူႇမႄႈလိမ်းထွမ်ႇယူႇၶႃႈ။ ၶုၼ်ဝၢၼ်ၶႃႈ ၶုၼ်ပီႇပူဝ်ႇၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ မီးၽႂ်ထႅင်ႈ မႂ်ႇသုင်ၶႃႈ ပီႈႁၵ်ႉမျႃႉဢူးၶႃႈ။ မႂ်ႇသုင်ၶႃႈ ပီႈမူ မႂ်သႅင်ၼႆၶႃႈ။ ယူႇမႄႈလိမ်းသေထွမ်ႇယူႇၶႃႈ။ ၸႅင်ႈလႅင်းလီယူႇၶႃႈ။ ဝိၼ်လဵတ်ႉရယွင်ၶႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ ၶၢဝ်းၾူၼ်မိူင်းတႆးၼႆၶႃႈ ၼၢင်းႁွမ်ၼုတ်ႉ။ ၶၢဝ်းၾူၼ်မိူင်းတႆး ၶဝ်ႁွင်ႉဝႃႈႁိုဝ်ၼႃႇ ပီႈၼွင်ႉႁဝ်းၶဝ်ၶႃႈ။ ၼႆႉပဵၼ်ၶၢဝ်းပွႆးမိူင်းတႆးလူင် ပီႈၼွင်ႉၶဝ်ယွၼ်းၶၢဝ်းၾူၼ်ၼႃႇ ၶၢဝ်းပွႆး ႁဵတ်းသင်လႄႈ မၼ်းမီးၵႂၢမ်းၶၢဝ်းၾူၼ်ၵေႃႈမီး ၶၢဝ်းပွႆးၵေႃႈမီးလႃႈ။ မႂ်ႇသုင်ၶႃႈ ယူႇလွႆႉဢဵတ်းသေ ႁပ်ႉထွမ်ႇယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁဝ်းၶႃႈမႃးတူၺ်း ပီႈၼွင်ႉၶဝ် တွင်ႈတၵ်ႉၵၼ်ၶဝ်ႈမႃးတၢင်းႁိူၼ်းသွမ်ႇ ၸွင်ႇမီးၽႂ် တေမီးၶုၼ်ဝုတ်ႉၶႃႈ မႃးလုၵ်ႈ ပဵၼ် FC ประจำ ၼႆၼၼ်ႉၶႃႈ။ တွင်ႈတၵ်ႉ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼႆႉၵေႃႈ ၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉၶဝ်ထႅင်ႈ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းထႅင်ႈၼႆၼၼ်ႉၶႃႈ ၶၢဝ်ႇငၢဝ်းၵၼ်ထႅင်ႈၼႆၶႃႈ။ ၶၢဝ်ႇငၢဝ်းၼႆႉၵေႃႈ မီးၵူႈမိူဝ်ႈၵူႈဝၼ်း ပေႃးၼင်ႇဝႃႈ ဢဝ်မႃးတေႃႇတႄႇၶႄႈၼႄပၼ်ပီႈၼွင်ႉၶဝ်ၼႆႉ ပေႃးဢမ်ႇသုတ်းဢမ်ႇသဵင်ႈယဝ်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ လွင်ႈၶၢဝ်ႇငၢဝ်းၸိူဝ်းၼႆႉၵေႃႈ ၶတ်းၸႂ်ဢဝ်မႃး ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼေႃႈ။ မီးထႅင်ႈၼႆၶႃႈ ၵႃးတၢင်ႇၵူၼ်းလၵ်ႉလွမ်ၶဝ်ႈမိူင်း လႅၼ်ႈပၢႆႈၸဝ်ႈၼႃႈတီႈ ၽႃႇၺႃးလူတ်ႉၶိူင်ႈသူင်ႇတၢင်းၵိၼ် လူႉတၢႆၼိုင်ႈၵေႃႉၶႃႈ။ တီႈတၢင်းဝဵင်းမႄႈသွတ်ႇ ၸႄႈတွၼ်ႈမိူင်းတၢၵ်ႇ မိူင်းထႆးၼႆႉ မီးၵႃးတၢင်ႇၵူၼ်းလၵ်ႉၶဝ်ႈမိူင်းလမ်းၼိုင်ႈ ႁေႃႈလႅၼ်ႈပၢႆႈၸဝ်ႈၼႃႈတီႈၶဝ်သေ သမ်ႉပဵၼ်ၽေးၵိုင်ႉၵၢင်ႉ ၵႂႃႇၽႃႇၺႃးလူတ်ႉၶိူင်ႈဢၼ်သူင်ႇတၢင်းၵိၼ်လႄႈ ဢဝ်ၵူၼ်းႁေႃႈလူတ်ႉၶိူင်ႈလူႉတၢႆၵႂႃႇၼႆၼၼ်ႉၶႃႈဢေႃႈ။ ၸဝ်ႈၼႃႈတီႈႁူင်းပလိၵ်ႈႁၢၼ်တၢင်းမႄႈသွတ်ႇၶဝ် လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 2026 ၼၼ်ႉ မီးၵႃးႁၢႆးလၵ်ႉ ၼႆၼၼ်ႉၶႃႈ သီမူၼ်ႇလမ်းၼိုင်ႈ ႁေႃႈမႃးတၢင်းၶွႆႈႁူင်းယႃသေ ဢၢင်ႈၵူၺ်ႉၵႂႃႇထႅင်ႈၽၢႆႇထႅင်ႈဢၼ်ၼိုင်ႈၼႆၶႃႈ။ ၵူၺ်းၵႃႈဝႃႈ တူၵ်းၸႂ်ၼႆၶႃႈ ႁၼ်ၸဝ်ႈၼႃႈတီႈၶဝ်သေ ဝိၼ်ႁူဝ်ၽၢႆႇလင် ယဝ်ႉၵေႃႈ ဝိၼ်ႇႁူဝ်လူတ်ႉၵႃးသေ ၶိုၼ်းႁေႃႈလႅၼ်ႈပၢႆႈ ဢမ်ႇသင်ႇတေႃႇသေ ၵႂႃႇၽႃႇသႂ်ႇလူတ်ႉၶိူင်ႈ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ဢၼ်ပိူၼ်ႈပဵၼ် ရၢႆးမႅၼ်း တီႇလီႇဝႃႇရီႇ ၶဝ်ၼၼ်ႉၶႃႈၼႃႇ သူင်ႇတၢင်းၵိၼ်ၼၼ်ႉသေ ဢဝ်ၵူၼ်းသူင်ႇၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးဢၼု ဢသၢၵ်ႈ 35 ပီ ပဵၼ်ၵူၼ်းထႆး လူႉတၢႆၵႂႃႇထင်တီႈ ၼႆၶႃႈ။ ဢေႃႈ ၼႆႉၵေႃႈ လီဢီးလူမွင်ၸႂ်တႄႉတႄႉၶႃႈၼႃႇ။ ၵႃးလမ်းၼၼ်ႉၼႆႉ ၼႆၶႃႈ ၵူၼ်းႁေႃႈၵႃးမၼ်း ၸိုဝ်ႈႁွင်ႉဝႃႈ ၼၢႆးၶျႆး ဢသၢၵ်ႈ 31 ပီ မၼ်းၸၢႆးလၵ်ႉလွမ်တၢင်ႇၵူၼ်းမႃး ၶဝ်ႈမိူင်းၼႆႉ မီးယူႇသၢမ်ၵေႃႉ ပဵၼ်ၵူၼ်းမိူင်းၶႄႇ ဢႃႇယု 28၊ 36 လႄႈ 40 ပီ။ ၸဝ်ႈၼႃႈတီႈၶဝ်ၵေႃႈ တေဢဝ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈ လၵ်ႉလွမ်တေႃႉၶဝ်ႈမႃး ၵူၼ်းၶဝ်ႈမိူင်းၽိတ်းပၵ်းပိူင်မၢႆမီႈ ဢဝ်ၵႃးၽႃႇသႂ်ႇ ႁႂ်ႈၵူၼ်းပေႃးလူႉတၢႆ ၼႆၶႃႈ။ ၽွင်းတိုၵ်ႉပၢႆႈတၢင်းၽိတ်းၼၼ်ႉ ၸိူင်ႉၼင်ႇၼႆၶႃႈဢေႃႈ။ လွင်ႈတၢင်းဢၼ်ၼႆႉၵေႃႈ ၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၼႆၼၼ်ႉၶႃႈ။ ပီႈၼွင်ႉၶဝ် ယႃႇပေႁဵတ်းလွင်ႈတၢင်းၽိတ်းပၵ်းပိူင်မၢႆမီႈလႃးလႃးၼႆ ၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ သိုပ်ႇထွမ်ႇၼႂ်းၽဵင်းၵႂၢမ်း ဢၼ်ယွၼ်းၵၼ်ၶဝ်ႈမႃး ၼၢင်းႁွမ်ၼုတ်ႈ ႁွင်ႉဝႆႉ ၶၢဝ်းၾူၼ်မိူင်းတႆးၶႃႈ။ ၶႂ်ႈလႆႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်သေၵမ်းၼႆၶႃႈ။ မႂ်ႇသုင်ၶႃႈ။ ၶၢဝ်ၶိင်ႇၶူၼ်ၼႆႉ ၼမ်ႉၼွင်ပေႃးလူၼ်ႉထၢင်ႇ တူၺ်းလူတူၼ်ႈမႆႉၶဵဝ်ၸွမ်းလွႆး ၸၢဝ်းၼႃးႁဝ်းၵေႃႈ ၽွမ်ႉၵၼ်ထုင်ႉပွႆးၶဝ်ႈထႆယူႇၸိူင်ႉၼႆ ပဵၼ်ၵၢၼ်ႁိတ်ႈပဵၼ်ထုင်ႉႁဝ်း ၶဝ်ႈႁဵတ်းၼႃးထုင်ႉမိူင်းလွႆး ဢွႆးၵၼ်သူမ်ႈၼႃးမုၼ်သိူဝ်ပဵၼ်ၼႂ်းၽူၼ်း ၵူတ်ႇၽိတ်ႈၶဝ်ၵေႃႈ သမ်ႉမေႃပၼ်လူင်းၵႂႃႇ ၸွမ်းၵႄႈတူင်ႇၼႃးယူႇၸိူင်ႉၼႆ ၸွမ်းၽူၺ်ၼၼ်ႉၵေႃႈ မီးမွၵ်ႇသွႆးၵၢင် တီႈႁွမ်ယူႇၼႂ်းလွႆး ဢမ်ႇၽၢတ်ႇၼႂ်းဝၢၼ်ႈမိူင်းႁဝ်း သဝ်းမႃးၵေႃႈပဵၼ်ၶၢဝ်းႁိုင် ယိၼ်းၸႂ်ယဵၼ်ၶေႃးမုၼ်သိူဝ်ပဵၼ်ၼႂ်းၽူၼ်း လႅၼ်ၸိုင်ႁွတ်ႈမႃး ၶဝ်ႈၼႃးႁွတ်ႈပေႃးလီ ၸဝ်ႈၼႃးႁဝ်းၵေႃႈလႆႈသိူဝ်းၸႂ် ၶဝ်ႈမႃးႁူမ်ႈလုၵ်ႈလၢၼ်သေ ပဵၼ်ပၢင်ပဵၼ်ပွႆး ၵဵဝ်ႇမိူင်းလွႆႁဝ်း။ ၶၢဝ်ၶိင်ႇၶူၼ်ၼႆႉ ၼမ်ႉၼွင်ပေႃးလူၼ်ႉထၢင်ႇ တူၺ်းလူတူၼ်ႈမႆႉၶဵဝ်ၸွမ်းလွႆး ၸၢဝ်းၼႃးႁဝ်းၵေႃႈ ၽွမ်ႉၵၼ်ထုင်ႉပွႆးၶဝ်ႈထႆယူႇၸိူင်ႉၼႆ ပဵၼ်ၵၢၼ်ႁိတ်ႈပဵၼ်ထုင်ႉႁဝ်း ၶဝ်ႈႁဵတ်းၼႃးထုင်ႉမိူင်းလွႆး ဢွႆးၵၼ်သူမ်ႈၼႃးမုၼ်သိူဝ်ပဵၼ်ၼႂ်းၽူၼ်း ၵူတ်ႇၽိတ်ႈၶဝ်ၵေႃႈ သမ်ႉမေႃပၼ်လူင်းၵႂႃႇ ၸွမ်းၵႄႈတူင်ႇၼႃးယူႇၸိူင်ႉၼႆ ၸွမ်းၽူၺ်ၼၼ်ႉၵေႃႈ မီးမွၵ်ႇသွႆးၵၢင် တီႈႁွမ်ယူႇၼႂ်းလွႆး ဢမ်ႇၽၢတ်ႇၼႂ်းဝၢၼ်ႈမိူင်းႁဝ်း သဝ်းမႃးၵေႃႈပဵၼ်ၶၢဝ်းႁိုင် ယိၼ်းၸႂ်ယဵၼ်ၶေႃးမုၼ်သိူဝ်ပဵၼ်ၼႂ်းၽူၼ်း လႅၼ်ၸိုင်ႁွတ်ႈမႃး ၶဝ်ႈၼႃးႁွတ်ႈပေႃးလီ ၸဝ်ႈၼႃးႁဝ်းၵေႃႈလႆႈသိူဝ်းၸႂ် ၶဝ်ႈမႃးႁူမ်ႈလုၵ်ႈႁူမ်ႈတၢၼ်းသေ ပဵၼ်ပၢင်ပဵၼ်ပွႆး ၵဵဝ်ႇမိူင်းလွႆႁဝ်း ပဵၼ်ပွႆးၵဵဝ်ႇမိူင်းလွႆႁဝ်း။ ၶႃႈ ၽဵင်းၵႂၢမ်းၶၢဝ်းၾူၼ်မိူင်းတႆးၶႃႈ ၼၢင်းႁွမ်ၼုတ်ႈ ႁွင်ႉဝႆႉ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး ဢဝ်မႃးၽၢၵ်ႇတွၼ်ႈ ၸူးထိုင်ၵၼ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ။ ဢၼ်ပီႈၼွင်ႉၶဝ် လႆႈထွမ်ႇသဵင် ငဝ်းႁၢင်ႈသဵင် ယူႇယၢမ်းၽွင်းတႃႇလဵဝ် ပဵၼ်တီႈႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ မၢင်ၵေႃႉဝႃႈ FM ဢီႈသင်ၶႃႈ ဢမ်ႇၸႂ်ႈ FM ၶႃႈ။ FM ၼႆႉ မၼ်းတေၵႂႃႇၵႆမၢၵ်ႈပိုၼ်ႉတီႈ ဢမ်ႇပူၼ်ႉလိူဝ်သေ 30 ၵီႇလူဝ်ႇမီႇတႃႇ ပၼ်ႇမုၼ်းၼၼ်ႉၵူၺ်း ၼႆၼၼ်ႉၶႃႈၼေႃႈ။ ၼႆႉၵေႃႈ AM ဢၼ်ဝႃႈၼႆႉ မၼ်းၵႂႃႇၵႆၼႆႉ ၼႆၶႃႈ ၵႂႃႇၸွမ်းၼမ်ႉလိၼ်ႁိၼ်ၽႃ ၸွမ်းသၢႆလူမ်းယုင်ႈၼႅင်ႈ မူၵ်းၵႂႃႇ ၼႂ်းႁုတ်းၼႂ်းလိၼ် လမ်ၽုတ်းလူင်းၵႂႃႇ တွၼ်ႈယူႇတီႈဝႃႈ ပီႈၼွင်ႉၶဝ် မီးရေႇတီႇဢူဝ်ႇဢၼ်ၼိုင်ႈသေ ယဝ်ႉၵေႃႈ ပႂ်ႉထွမ်ႇ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆၵေႃႈ မိူင်းႁဝ်း ဝၢၼ်ႈႁဝ်း မိူင်းႁဝ်း တေႃႈလဵဝ်ၵေႃႈ ယင်းတိုၵ်ႉထွမ်ႇၵၼ်ယူႇၼႆၶႃႈ။ ပေႃးဝႃႈပႆႇထွမ်ႇ ႁူင်းပွႆႇသဵင်တၢင်း AM 1476 ၵီႇလူဝ်ႇႁၢတ်ႉၼႆႉ ၼွၼ်းဢမ်ႇပႆႇလပ်းၼႆၼၼ်ႉၶႃႈ။ ၵွပ်ႈၼၼ်ၵေႃႈ ၾၢၵ်ႇၵႂၢမ်းယူႇလီၵိၼ်ဝၢၼ်ၶႃႈ ဢၼ်ပဵၼ်မေႇၼူႇ မႄႈယိင်းမူဝ်ၶၢဝ်ၼူၼ်းၶဝ်ၼႆႉ ၵမ်ႈၼမ် တေမီးၸိုဝ်ႈႁွႆႈဝႆႉဝႃႈ မေႇၼူႇမိူင်းထႆးၼႆၶႃႈၼေႃႈ၊ ယင်းမီးၸိုဝ်ႈၼူႇၼမ်ၼႅၼ်ႈၼႆၶႃႈၼႃႇ။ ဢေႃႈ ၼႆႉၶႃႈ ပႃႈၼူႇ မႄႈၼူႇႁဝ်းၶႃႈ လႄႈ ဢိၵ်ႇပႃး ပီႈပီႈၼွင်ႉၼွင်ႉ ပီႈယုင်ႇပီႈပုၼ်ႉၼႆၶႃႈ မူဝ်ၶၢဝ်ၼူၼ်းၶဝ်ၼႆၶႃႈၼေႃႈ၊ ၵူႈၵေႃႉ ၾၢၵ်ႇၵႂၢမ်းယူႇလီၵိၼ်ဝၢၼ် မိူဝ်းၸူးထိုင် လုင်းပႃႈၼႃႉဢႃႁဝ်းၶဝ် ပူႇယႃႈၶိင်းၼၢႆးႁဝ်းၶဝ် တင်းသဵင်ႈၵူႈၵေႃႉ ဢၼ်လႆႈထွမ်ႇ ႁူင်းပွႆႇသဵင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ႁႂ်ႈႁဵတ်းၵၢၼ်ႁႆႈၵၢၼ်သူၼ် ႁဵတ်းၵၢၼ် ပၢႆးမၢၵ်ႈမီး တဵမ်ထူၼ်ႈ ယူႇလီၵိၼ်ဝၢၼ် မၢၵ်ႇၶဝ်ႈတဝ်ႈၼမ်ႉၵေႃႈ ႁႂ်ႈမၢၵ်ႇလိူင်ႇၵိုၼ်းပူင်း ဢိၵ်ႇပႃး ပီႈၼွင်ႉၽူႈငိၼ်းထွမ်ႇႁဝ်းၶဝ် တင်းသဵင်ႈၼႆၼၼ်ႉၶႃႈ။ ယဝ်ႉၵေႃႈ တေၽၢၵ်ႇဝႆႉပၼ် ၽဵင်းၵႂၢမ်းၶၢဝ်းၼႃးၼႆႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈၼေႃႈ။ ပေႃးပဵၼ်ၼႃးမိူင်းတႆးႁဝ်းၼႆႉ လီထွမ်ႇၶႃႈ။ ၵူၺ်းၵႃႈဝႃႈ မၼ်းသမ်ႉၵႂႃႇလမ်ႇသဵင်ၵႂၢမ်းထႆးၼႆယဝ်ႉလႄႈ မၼ်းၺႃးၵေႃႇပီႇၼေႃႈ ၵေႃႈ ၵေႃႈဢမ်ႇၸၢင်ႈပိုတ်ႇပၼ်လႆႈထွမ်ႇ ယွၼ်းၼွမ်းယႂ်ႇၼမ်ၶႃႈ။ တေလႆႈၺႃးပိၵ်ႉသဵင်ၵႂႃႇပႅတ်ႈ ၸိူင်ႉၼၼ်ၶႃႈၼေႃႈ။ ဢဝ်ၽဵင်းၵႂၢမ်းၶၢဝ်းၼႃးမိူၼ်ၵၼ် ၸၢႆးမူႇႁွင်ႉဝႆႉ တေမႃးပိုတ်ႇပၼ်ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၸူဝ်ႈၵႃႈတီႈၵႂႃႇထွမ်ႇၶၢဝ်ႇၼႆႉ ထွမ်ႇၽဵင်းၵႂၢမ်းထႅင်ႈႁူဝ်ၼႆႉၵွၼ်ႇၶႃႈၼေႃႈ။ ၵမ်းမႃးတေဝႃႈ ႁိုဝ် သိုပ်ႇၸွမ်းၵၼ်ၵႂႃႇထႅင်ႈလႃႇၼၼ်ႉ ဝႃႈၸိူင်ႉၼႆၶႃႈၼႃႇ။ ထွမ်ႇတူၺ်းၽဵင်းၵႂၢမ်းၶၢဝ်းၼႃး ၾၢၵ်ႇတွၼ်ႈယိၼ်းထိုင်ၵူႈၵေႃႉၵူႈၵူၼ်းၵၼ်ၶႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ လႆႈထွမ်ႇၽဵင်းၵႂၢမ်းၵႂႃႇၸွမ်းၵၼ်ၵႂႃႇယဝ်ႉၼႆၼၼ်ႉၶႃႈ ၵေႃႈမႃးယူႇပဵၼ်ဢူၺ်းၵေႃႉဢူၺ်းသိူဝ်ၸွမ်းၵၼ်ထႅင်ႈ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၸိူင်ႉၼင်ႇၼႆၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ မၢင်ပွၵ်ႈၵေႃႈ တေမီးၵဵဝ်ႇၵပ်းလူၺ်ႈလွင်ႈဢပုမ်ႇ မႃးၶႆႈၼႄၵၼ်၊ မၢင်ပွၵ်ႈၵေႃႈ တေမီးၶၢဝ်ႇငၢဝ်းလၢႆလွင်ႈလၢႆဢၼ် ဢဝ်မႃးတေႃႇတႆႇ ၶႆႈၼႄပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မီးလၢႆလွင်ႈလၢႆဢၼ်ၶႃႈ။ ဢေႃႈၶႃႈ သႂ်ႇႁႅင်းဢဝ်မႃးၽၢၵ်ႇတွၼ်ႈတူဝ်ႈထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉၼႆၶႃႈ။ ၸူဝ်ႈၵႃႈဝူင်ႈဝၢင်းၼႆႉ ပီႈၼွင်ႉၶဝ်ၸွင်ႇႁူႉၶႃႈႁိုဝ်ဝႃႈ ၾူၼ်ၾူၼ်လူမ်းလူမ်းၼႆၼၼ်ႉၶႃႈ ၾိင်ႈၾႃႉရႃႇသီႇၵေႃႈတူၵ်းမႃး ၽႃႉၽႃႇၽႃႉလင်မႃးၼမ် လူဝ်ႇလႆႈၾၢင်ႉၵၼ်ဝႆႉ။ တေႁေႃႈလူတ်ႉႁေႃႈၵႃးၵႂႃႇတၢင်းလႂ်ၼႆၵေႃႈ လူဝ်ႇလႆႈႁႂ်ႈၾၢင်ႉၵၼ်ဝႆႉ ႁႂ်ႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈ။ ၽေးသၽႃႇဝၼႆႉ ဢမ်ႇႁူႉလႆႈဝႃႈ မၼ်းတေၵိူတ်ႇၶိုၼ်ႈမႃးမိူဝ်ႈလႂ်ၼႆၼၼ်ႉၶႃႈ။ ဢေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၼၼ်ႉ ၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸဵမ်သူၶဝ်ႁဝ်းႁႃးယဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ၸွင်ႇႁူႉၶႃႈႁိုဝ်ဝႃႈ ၵဵဝ်ႇၵပ်းလွင်ႈၶူဝ်းၶွင်ၶိူင်ႈၸႂ်ႉ ၵမ်ႈၼမ်ပိူၼ်ႈတေသိုဝ်ႉလူတ်ႉသိုဝ်ႉၵႃးၼႆႉ ပိူၼ်ႈၸႂ်ႉသီႁႅင်၊ မၢင်ၵေႃႉၵေႃႈတေသိုဝ်ႉၸႂ်ႉလူၺ်ႈလွင်ႈတၢင်းဝႃႈ သူင်ႇၵျိူၵ်ႈသီမၼ်းၼၼ်ႉ ႁဵတ်းၼႆၶႃႈၼႃႇ။ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ယူႇၸမ်တီႈပီႈႁဵတ်းၵၢၼ်ၼႆႉ ၵႆႉႁၼ်ၼႃႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပေႃးႁၼ်လႆႈတၵ်ႉၶႃႈၼႃႇ ႁၼ်ဝႆႉတီႈလႂ် ၼွင်ႉယူႇဝႆႉတီႈလႂ် ႁိမ်းလႂ် လၢတ်ႈပႃးပီႈမူၽွင်ႈ တေလႆႈၵႂႃႇတၵ်ႉႁႃႁင်းၵူၺ်း ပေႃးဢမ်ႇႁတ်းတၵ်ႉၵေႃႈၼေႃႈ။ ဢေႃႈၶႃႈ မႃးလၢတ်ႈထႅင်ႈၵွၼ်ႇဝႃႈ လူတ်ႉၵႃးၼႆႉ မၢင်ၵေႃႉၵေႃႈတေဝႃႈ တေသိုဝ်ႉဝႃႈ သီဢၼ်ႁဝ်းၶႃႈသူင်ႇၵျိူၵ်ႈ ၸွင်ႇၸႂ်ႈၶႃႈ။ သီဢၼ်ႁဝ်းၶႃႈသူင်ႇၵျိူၵ်ႈၼၼ်ႉၼႆ မၢင်ၵေႃႉၵေႃႈတေၵျိူၵ်ႈသီၶၢဝ် သီလမ် သီႁၢင်ႈ ႁူႉလႄႈ သီၵူႈသီ သီဢၼ်တီႈႁဝ်းၶႃႈသူင်ႇၵျိူၵ်ႈၵူၺ်းၵႃႈ မၢင်ဢၼ်ႁႂ်ႈမၼ်းၵျိူၵ်ႈၸွမ်းၼင်ႇၸႂ်ႁဝ်းၶႃႈ မၼ်းၵေႃႈသမ်ႉမီးၼႆ။ မၢင်ၵေႃႉ ၵူၼ်းတႆးႁဝ်းၶႃႈ ၵမ်ႈၼမ်ၵူၼ်းႁဝ်းၶႃႈ ဢမ်ႇလိူၵ်ႈပႃးလုၵ်ႈဝၼ်းမၼ်း ဝႃႈတေသိုဝ်ႉလူတ်ႉၵႃးဝၼ်းလႂ်ဝႃႈ သီသင်တေမႅၼ်ႈတင်းၼမ် ႁဝ်းၶႃႈတေၵႃႉၶၢႆဢွင်ႇမၢၼ်ႁႂ်ႈလႆႈ ၸဵမ်ၸိူင်ႉၼင်ႇၼႆၶႃႈ။ ၵူၺ်းၵႃႈဝႃႈ သီဢၼ်တီႈႁဝ်းၶႃႈ ထုၵ်ႇလီလႆႈငိူင်ႉဝႄႈ ဢမ်ႇၼၼ်ၵေႃႈ ဢသင်ပဵၼ်ၼႆ ၵူၺ်းၵႃႈ ပေႃးၵျိူၵ်ႈၼႆၵေႃႈ ဢမ်ႇၸၢင်ႈဝႃႈၼၼ်ႉၶႃႈၼေႃႈ။ ပေႃးၸွတ်ႇဝႆႉၸွမ်းသဵၼ်ႈတႃႈသၢႆတၢင်း ပေႃးဝႃႈႁိူၼ်းႁဝ်းၶႃႈ ဢမ်ႇၼၼ်ၵေႃႈ သႅင်ႇႁဝ်းၶႃႈၼႆႉၼႆၶႃႈ မၼ်းတိတ်းဝႆႉတၢင်းၵႃးလူင်ၼၼ်ႉၼႆၶႃႈ။ သီလမ်ၼႆႉ လူဝ်ႇလႆႈသႂ်ႇပၼ် လူဝ်ႇလႆႈမီးဢီႈသင်မႃးပိၵ်ႉႁႄႉႁၢမ်ႈဝႆႉ ၼင်ႇႁိုဝ်မၼ်းပေႃးတေႁူႉဝႃႈ မီးလူတ်ႉၵႃးၸွတ်ႇဝႆႉတီႈၼၼ်ႈ။ ၵမ်းၼႆႉ ၵၢင်ၶမ်ႈၵၢင်ၶိုၼ်း သုတ်းလပ်းသုတ်းၼွၼ်း ၵူၼ်းမဝ်းမႃး ၸဵမ်ၸိူဝ်းၼႆႉ ႁေႃႈလူတ်ႉႁေႃႈၵႃးမႃးၼႆႉ ဢမ်ႇၵိုင်ႉၵၢင်ႉႁၼ် ဢမ်ႇၵိုင်ႉၵၢင်ႉၽၢင်ႉတူၺ်းၼႆ ၸင်ႇတေၸၢင်ႈမႃးၽႃႇသႂ်ႇလူတ်ႉၵႃး ဢၼ်တီႈႁဝ်းၵိုတ်းဝႆႉၼၼ်ႉလႆႈ မိူၼ်ၼင်ႇသီလမ် ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ယဝ်ႉ လွင်ႈတၢင်းၸိူဝ်းၼႆႉ မၢင်ပွၵ်ႈမႃး ၽေးၵိုင်ႉၵၢင်ႉ ဢၼ်ဝႃႈၼႆႉ ဢမ်ႇႁူႉဝႃႈတေၵိူတ်ႇၶိုၼ်ႈမႃးမိူဝ်ႈလႂ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ်ၼၼ်ႉ ႁႂ်ႈလႆႈႁပ်ႉႁူႉၸွမ်းၵၼ်ထႅင်ႈ ဝႃႈၸိူင်ႉၼင်ႇၼႆၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ မႃးၾၢၵ်ႇထိုင်ၵၼ်ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆၼၼ်ႉၶႃႈ ၸႃႉၸိူဝ်းဢၼ်မႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢႆးယူႇလီၵၼ် ဢိတ်းဢွၼ်ႇၼိုင်ႈ။ လွင်ႈပၢႆးယူႇလီႁဝ်းၶႃႈၼႆႉ မၼ်းၵေႃႈလမ်ႇလွင်ႈၼႅၼ်ႈၼႆၼၼ်ႉၶႃႈ။ ၵမ်ႈၼမ်ၼမ် ဝၢၼ်ႈႁဝ်းမိူင်းႁဝ်းၼႆႉ ယႃႈဢၼ်တေသိုဝ်ႉမႃးၵိၼ်ၼၼ်ႉၼႆ မၢင်ပွၵ်ႈမႃးၼႆၵေႃႈ ၵႂႃႇသိုဝ်ႉဢဝ်ယႃႈ ဢၼ်ပဵၼ်ၸုမ်ႇ ဢၼ်ပဵၼ်ၶျုတ်ႉမႃး ဢၼ်ပဵၼ်ၸုမ်ႇ ဢၼ်ၼႆႉမဵတ်ႉ ဢၼ်ၼႆႉဢၼ်ၼႆႉ ဢၼ်ၼႆႉဢၼ်ၼႆႉ ၼႆႉၵေႃႈပဵၼ် ပိူၼ်ႈတေသႂ်ႇၼႂ်းထူင်ပလၢတ်ႉသတိၵ်ႉဢၼ်ၼႆႉၵေႃႈ ဢဝ်ၾႆးႁုမ်ဝႆႉၼႂ်းထူင်ပလၢတ်ႉသတိၵ်ႉၼၼ်ႉၼႆႉၵေႃႈၶၢႆ မူတ်းဢႃႇယုႁႃႉ မူတ်းဢႃႇယုႁႃႉ ဢမ်ႇႁူႉ ၸူဝ်ႈဢဝ်မိူဝ်ႈမၼ်းတေၶၢႆတေႃႇပေႃးမူတ်းၼၼ်ႉယဝ်ႉ ၼႆၼၼ်ႉၶႃႈ။ ဢၼ်ၼႆႉလူဝ်ႇလႆႈၾၢင်ႉဝႆႉ ယွၼ်ႉပိူဝ်ႈဝႃႈ မၢင်ဢၼ်မၢင်ၵေႃႉ ၵူၼ်းႁဝ်းၶႃႈ မၢင်ၵေႃႉၵိၼ်ဢမ်ႇလႆႈ ယွၼ်ႉပိူဝ်ႈဝႃႈ မီးတၢင်းပဵၼ်ၵပ်းတူဝ်ဝႆႉ မၢင်ၵေႃႉတေၵိၼ်ဢၢႆႇပူႇပူႇၾဵၼ်ႇဢမ်ႇလႆႈ မၢင်ၵေႃႉတေၵိၼ်လွင်ႈယႃႈဢၼ်ၼႆႉဢမ်ႇလႆႈ မၼ်းပႄႉ မၼ်းဢမ်ႇလႆႈ ႁဵတ်းၸိူင်ႉၼႆဢေႃႈ ပီႈၼွင်ႉၶဝ်။ ၵွပ်ႈၼၼ် လွင်ႈတၢင်းၸိူဝ်းၼႆႉ လူဝ်ႇလႆႈငိူင်ႉဝႄႈ။ ယဝ်ႉၵေႃႈ ဝၢၼ်ႈႁဝ်းမိူင်းႁဝ်း ဝၢၼ်ႈၼွၵ်ႈၼႃးပၢင်ႇဢွၼ်ႇႁဝ်းၼႆႉၼႆ ၵမ်ႈၼမ်ၼႆႉ ဢီႈသင်ယႃႈ ဢီႈသင်ၵတ်ႉၼႆၵေႃႈ ဢဝ်မႃးပၼ်လုၵ်ႈဢွၼ်ႇ ဢႃႇယုဢသၢၵ်ႈလဵၵ်ႉလဵၵ်ႉ ဢဝ်ဢီႈယႃႈၵူၼ်းလူင်မႃး ၽေႃႇၽေႃႇၼွၵ်ႈၼွၵ်ႈ ႁႂ်ႈတမ်တမ်ၽွင်ၽွင် ႁႂ်ႈၵေႃႈမႃးပွၼ်ႈပၼ်လုၵ်ႈဢွၼ်ႇၶဝ် မိပ်ႇသူပ်းဝႆႉပွၼ်ႈသႂ်ႇၵိၼ် မၼ်းႁၢႆဝႆးဢေႃႈ။ ၵူၺ်းၵႃႈ ၸွင်ႇႁူႉၶႃႈႁိုဝ်ဝႃႈ ယႃႈၼၼ်ႉမၼ်းႁႅင်းပူၼ်ႉၼႃႇလႃႇသေ ပေႃးဝႃႈၵႂႃႇႁူင်းယႃ တီႈမီးမေႃယႃၶဝ်ၼၼ်ႉ ပိူၼ်ႈပၼ်ယႃႈယႃမႃး ပိူၼ်ႈတေပၼ်ယႃႈယႃမႃးပၼ်လုၵ်ႈဢွၼ်ႇ ၼၼ်ႉဝႃႈ လုၵ်ႈဢွၼ်ႇၼမ်ႉၼၵ်းၵႃႈႁိုဝ် တၢင်းသုင်မီးၵႃႈႁိုဝ် ယၢမ်ႈမီးလွင်ႈၽႄႉယႃဢီႈသင်ၽွင်ႈ ၸဵမ်ၸိူင်ႉၼင်ႇၼႆ ပီႈၼွင်ႉၶဝ် ပိူၼ်ႈတေမီးမႃး။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၾၢင်ႉဝႆႉ ယႃႇပေဝူၼ်ႉဝႃႈ ႁဝ်းၶႂ်ႈႁႂ်ႈလုၵ်ႈႁဝ်းႁၢႆဝႆးၽႂ်းၼၼ်ႉၵူၺ်းၼႆၵေႃႈ ၵမ်းမႃးထိုင်ဢသၢၵ်ႈသၢႆၸႂ်လႆႈၶႃႈၼႃႇ။ ယွၼ်ႉဝႃႈ တႂ်မၼ်းဝႃႈ တပ်းမၼ်း ႁူဝ်ၸႂ်မၼ်း တေတဵၼ်ႈတွတ်ႇၽိတ်းပိူင်ႈၵႂႃႇၼၼ်ႉၶႃႈၼႃႇၼေႃႈ။ လွင်ႈတၢင်းဢၼ်ၼႆႉၵေႃႈ ၾၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်းၸွမ်း ႁႂ်ႈမေႃႁၵ်ႉလုၵ်ႈႁၵ်ႉလၢၼ် ႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇ ယဝ်ႉၵေႃႈ လူလွမ်တူၺ်းထိုင် ႁႂ်ႈလွၵ်းလၢႆးယူတ်းယႃမၼ်း ႁႂ်ႈထုၵ်ႇမႅၼ်ႈလွင်ႈမႅၼ်ႈတၢင်းမၼ်းသေၵမ်းၼႆၼၼ်ႉၶႃႈ။ ထႅင်ႈဢၼ်ၼိုင်ႈ ပဵၼ်ယဝ်ႉဢမ်ႇၵႂႃႇႁႃမေႃယႃ ပဵၼ်ၼႃႇ ဝၢၼ်ႈႁဝ်းမိူင်းႁဝ်းၼႆႉ ပဵၼ်ယဝ်ႉဢမ်ႇၵႂႃႇႁႃမေႃယႃ ပဵၼ်ႁင် ၵိၼ်ယႃဢၼ်ၼၼ်ႉၵေႃႈလႆႈ ယႃတီႈတုတ်ႉဝႃႈ ယႃဢၼ်ၼၼ်ႉဝႃႈ ယႃၵႄႈဢၼ်ၼၼ်ႉၼႆႉ ၵိၼ်ယႃၽွင် ယႃၼွၵ်ႈ ယႃဢၼ်ၼၼ်ႉ ယႃဢီႈသင်ဝႃႈၼေႃႈ ယႃဢၼ်ပၼ်ႈပၼ်ႈဢဝ်ၼၼ်ႉၼႃႇ ယႃလုၵ်ႈၵလွၼ်ႇၼႆႉ ယႃဢၼ်ၼၼ်ႉႁေ ပေႃးၵိၼ်ဢမ်ႇႁၢႆၵေႃႈ မႄႈပူႇသလႃႇၶႃႈ။ ပေႃးၵိၼ်ဢမ်ႇႁၢႆ ႁႃပူႇသလႃႇ။ ပူႇသလႃႇဝၢၼ်ႈ တၢင်းဢွၵ်ႇတၢင်းၸၢၼ်းၼၼ်ႉၼၼ်ႉ ၸဵင်ႇႁွင်ႇဝၼ်းတူၵ်း ၸဵင်ႇတူၵ်းဝၼ်းဢွၵ်ႇ ဝၼ်းပုၼ်ႉမႃးၼႆႉ ၵႂႃႇၽိတ်ႈမွၵ်ႇမႃး ၽိတ်ႈမွၵ်ႇ ၽိတ်ႈမွၵ်ႇၶႃႈ။ ဢမ်ႇၸၢင်ႈႁႂ်ႈထိုဝ်လုၵ်ႈႁဝ်းလၢၼ်ႁဝ်း ယူႇလီၵိၼ်ဝၢၼ်ႁႅင်းၼႃႇယဝ်ႉ။ မိူဝ်းတူၺ်းပၼ်ဢိတ်းၼိုင်ႈၶႃႈ ယႃႁႂ်ႈၵေႃႈဢမ်ႇႁၢႆ ႁိုဝ်တေႁၢႆလႃႇ တေဢမ်ႇၵႂႃႇႁႃႁူင်းယႃလူး။ ၵႂႃႇႁႃႁူင်းယႃၵေႃႈ ဢမ်ႇလၢတ်ႈဝႃႈ ယၢမ်ႈၵိၼ်ယႃဢၼ်ႁၢႆႉႁႅင်းမႃးၸိူင်ႉၼႆ ပိူၼ်ႈၵေႃႈတေၽိူမ်ႉတိူဝ်းပၼ်ယႃႈ ပိူၼ်ႈတေယူတ်းယႃပၼ်ထႅင်ႈ တၢင်ႇလွင်ႈတၢင်ႇဢၼ်ၼႆၶႃႈၼေႃႈ။ ၵမ်းၼႆႉဝႃႈ ယႃၵႃႈလႂ်ၵေႃႈဢမ်ႇႁၢႆဝႃႈ ပေႃးယႃၵႃႈလႂ်ၵေႃႈဢမ်ႇႁၢႆဢႃႈ ၽိတ်ႈမွၵ်ႇပူႇသလႃႇမႃး မႃးၵမ်းၼႆႉၵေႃႈ မႃးလိုပ်ႈ ဢွင်ႈၸႂ်ႈ မၢင်ၵေႃႉၵေႃႈ ယဵပ်ႇၽိုၼ်းယဵပ်ႇၾႆးဢွင်ႈႁေ မၢင်ၵေႃႉၵေႃႈ မႃးလိုပ်ႈ ပေႃႉ ၶွၼ်ႉဝၢႆ ၶွၼ်ႉႁၢင်ႈႁူဝ် မၢၵ်ႇၼမ်ႉႁေ ၼပ်ႉႁေ ဢူၺ်း မႂ်းပႆႇဢွၵ်ႇႁႃႉၼႆႉ မႂ်းပႆႇၵူဝ်ၵဝ်ႁႃႉၼႆႉ ၵဝ်လုၵ်ႉတၢင်းၼႆႉမႃး ဢွၵ်ႇလႆႈ မႂ်းပႆႇဢွၵ်ႇႁႃႉၼႆႉ ဝႃႈၼၼ်တိၵ်းတိၵ်း။ ၵႃႈလႆႈဢွၵ်ႇၵူၺ်း တွင်ႈၸဵပ်းဢႃႈ ၸဵပ်းဢွၵ်ႇၵူၺ်း ႁႅမ်ပေႃးၼၢၼ်းၼႃႇ ႁဵတ်းပေႃးထၢၼ်ႇၼၢၼ်း။ ယွၼ်ႉၼၼ်လႄႈ သီႇတီႈဝႃႈ ၶိူင်ႈဢင်ႇၵႃႇၶဝ် ပေႃးဢမ်ႇလီယဝ်ႉ ပၢႆးယူႇလီၶဝ် ပေႃးဢမ်ႇလီဢႃႈ ၵႂႃႇပေႃးပေႃးႁႅမ်ႁႅမ် ႁူႉၵႃႈလႆႈဝႃႈ ဢွၵ်ႇဢဝ်ၵူၺ်းၼေႃႈ ပေႃးဢမ်ႇဝႃႈၼၼ် ႁိုဝ် ဢွၵ်ႇဢဝ်ၼႃႇၼၼ်ႉၼႆၼႃႇ ပေႃးဢွၵ်ႇဢဝ်ၵေႃႈ ႁိုဝ်ဢဝ်ၵေႃႈ ပေႃးဢွၵ်ႇဢဝ်ၵေႃႈ ပူႇသလႃႇၵေႃႈ ဢမ်ႇႁဵတ်းဢဝ်ၼႃႇ ဢမ်ႇႁႅမ်ဢဝ်ၼႃႇ ပၼ်ၵိၼ်ၼမ်ႉႁေ ပၼ်ၵိၼ်ဢၢင်ႈႁေၵေႃႈ ပၼ်ၵိၼ်ႁေၵေႃႈ မိူဝ်ႈၽုၵ်ႈမႃး ၵႂႃႇမႃးတူၺ်းထႅင်ႈၼႃႇ ႁၢႆ ၼႆႁိုဝ်လႃႇ ပေႃးမၼ်းႁၢႆဢႃႈ ႁိုဝ်ၵူၺ်းၼေႃႈ ၵူၼ်းပဵၼ် ႁွင်ႉႁွင်ႉၸဵပ်းၸဵပ်းသႅပ်ႇသႅပ်ႇ ပေႃးၼၼ် ႁိုဝ် ၵႃႈလႆႈဢွၵ်ႇၼၼ်ႉၼႆႉ လွင်ႈတၢင်းၸိူဝ်းၼႆႉ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၶႃႈ ဢၼ်ၼႆႉၼႃႇ။ မၼ်းလူဝ်ႇလႆႈၾၢင်ႉၵၼ်ဝႆႉ ယႃႇပေယုမ်ႇ ဢၼ်တီႈဢမ်ႇၸႂ်ႈလွင်ႈတၢင်းမၼ်းၼၼ်ႉ ၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တေႃႈလဵဝ် ႁၼ်ၵႂႃႇၶုတ်းမၢၵ်ႇႁိၼ်မၢၵ်ႇႁၢင်ႈ ဢိၼ်းပဵၼ်ႁၢင်ႈၼၵႃးၵေႃႈ ၵႂႃႇၶုတ်း ၸွင်ႇၸႂ်ႈ။ ႁၼ်ႁၢင်ႈၼၵႃးၵေႃႈ ၵႂႃႇၶုတ်းဝႃႈပဵၼ်ၼၵႃး ၵႂႃႇတႃးသီႁေ မႃးမႄးသုၵ်ႈသီႁေ ယဝ်ႉၵေႃႈ မႃးမႄးႁဵတ်းႁေၵေႃႈ မႃးဢွၼ်ၵၼ်မႃးဝႆႈ မႃးၵၼ်ႇတေႃး ယွၼ်းထီႇ ယွၼ်းဢတိၵ်ႈထီႇ ယွၼ်းႁၢင်ႈ လီၵူဝ်ၼႅၼ်ႇၶႃႈ တေႃႈလဵဝ်ၼႆႉ။ တူၼ်ႈမႆႉ ဢွၵ်ႇမႃးႁုၼ်ႇႁၢင်ႈ တူၺ်းဝႆႉ မိူၼ်ႁုၼ်ႇႁၢင်ႈ သီဢၼ်ဢၼ် မိူၼ်ၵၼ်ႇတေႃးၶႃႈ မိူၼ်ႁုၼ်ႇႁၢင်ႈၽြႃးၼႆၵေႃႈ သမ်ႉ ဢွၼ်ၵၼ်ၵႂႃႇဝႆႈမိူၼ်ၵၼ်။ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်း ၼႆၼၼ်ႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ယႃႇပေလႆႈယုမ်ႇဢီႈသင်ငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ မွၵ်ႇတူၼ်ႈၵူၺ်ႈဢွၵ်ႇမွၵ်ႇမူဝ် ၵေႃႈၵႂႃႇဝႆႈ။ ၸွင်ႇႁူႉၶႃႈဝႃႈ ၽၢႆႇၵၢၼ်ႁႆႈၵၢၼ်သူၼ် ၸဝ်ႈၼႃႈတီႈၽၢႆႇၵၢၼ်ႁႆႈၵၢၼ်သူၼ် ပိူၼ်ႈၵေႃႈပိၼ်ႇပၢႆႇလၢၵ်ႇလၢႆး ဢဝ်ၸိူဝ်ႉၽတ်းဢၼ်ၼႆႉ မႃးတတ်းၵိင်ႇတႅင်ႇၵိင်ႇ ဢၼ်ၼႆႉမႃးႁဵတ်းဢၼ်ၼႆႉ ဢွၵ်ႇမႃးႁႂ်ႈၼႆ ၼင်ႇႁိုဝ်မၼ်းတေပဵၼ်လွင်ႈတေၵႃႉၶၢႆၵၼ်လႆႈ တူၼ်ႈၵူၺ်ႈလၢႆလၢႆၵေႃႈ ၶႃႈၵၼ် ပေႃးၵႃႈၵႃႈ ႁိုဝ်ပေႃးႁဵတ်းၸိူင်ႉၼႆမႃး တေၶၢႆလႆႈၼမ် ၸွင်ႇဝူၼ်ႉပႃး ဢၼ်ၼႆႉ ဢလူဝ်း ၽြႃးပဵၼ်ၸဝ်ႈ မိူဝ်ႈၸဝ်ႈၵိူတ်ႇမႃးပဵၼ်မိူင်းၵူၼ်းၼႆႉ ဢမ်ႇယၢမ်ႈႁၼ် ဢမ်ႇယၢမ်ႈၺႃး ၵေႃႈၵႂႃႇဝႆႈထႅင်ႈ။ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ဢိတ်းဢွၼ်ႇၼိုင်ႈ ၼႆၼၼ်ႉၶႃႈ။ တေလႆႈမႃးႁၼ်ၶႃႈ ယႃႇပေဝႃႈတၢင်းမိူင်းႁဝ်းၵူၺ်းလႃႈ ယွင်ႇယႃႈၽိၼ်ႇယႃႈမႃႉ ဢီႈသင်ႁႅဝ် ႁဵတ်းႁၢႆႉပိူၼ်ႈ ႁဵတ်းႁၢႆႉတူဝ်ၸဝ်ႈၵဝ်ႇထိုင်တီႈ ပေႃးထိုင်သၢႆၸႂ် တၢင်းမိူင်းထႆးၼႆႉၵေႃႈ မီးမိူၼ်ၵၼ်ၶႃႈ။ တၢင်းၵဵင်းမိူင်းထႆးၼႆႉၵေႃႈ မီးမိူၼ်ၵၼ် တေပဵၼ်တၢင်းၸႄႈတွၼ်ႈၽယဝ်းၶႃႈ ပီႈၼွင်ႉႁဝ်းၶဝ်။ တၢင်းၸႄႈတွၼ်ႈၽယဝ်းၼၼ်ႉ ၼႆၼၼ်ႉၶႃႈဢေႃႈ။ ၼုမ်ႇၸဵင်းမူၼ်ႉ တၢင်းၸႄႈတွၼ်ႈၽယဝ်း မိူင်းထႆးပွတ်းႁွင်ႇၼႆႉ ၵိၼ်ယႃႈမဝ်းၵမ်ၼမ်ယဝ်ႉသေလႄႈ ဢဝ်ယွင်ႇဢဝ်မႃႉၵႂႃႇ ယုမ်ႇယမ်ဝႃႈ တေမီးၼၵႃးလူင်ဝႆႉၼႂ်းလိၼ် တီႈဢၼ်ႁိူၼ်းမၼ်းၸၢႆးယူႇၼၼ်ႉ။ မၼ်းၸၢႆးၵေႃႈ ၶုတ်းၶုတ်း ၶုတ်းလႅဝ်ႉၶုတ်းထႅင်ႈ ၸွမ်းႁိူၼ်းဢၼ်တီႈမၼ်းယူႇၼၼ်ႉ ၼႆၼၼ်ႉၶႃႈၼေႃႈ။ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်ဝႃႈႁိူၼ်းမၼ်းၼၼ်ႉ တေလူမ်ႇတေၵူၼ်ႇလူင်းမႃး ၼႆယဝ်ႉၶႃႈ။ ၽွၼ်းယွၼ်ႈယႃႈမဝ်းၵမ် ၵွပ်ႈၼၼ် လွင်ႈတၢင်းၸိူဝ်းၼႆႉ မၼ်းၵေႃႈၵႂႃႇၶုတ်းဢဝ်ႁိူၼ်းႁမ်ႉ ပေႃးၵွႆပေႃးလူမ်ႇလူင်းၵႂႃႇသဵင်ႈႁေ ဝူၼ်ႉဝႃႈ ႁႂ်ႈဝႃႈမီးၼၵႃးဝႆႉယူႇၼႂ်းတႂ်ႈလိၼ် တီႈႁိူၼ်းၶဝ်ယူႇၼၼ်ႉၼႆၶႃႈဝႃႈ။ လွင်ႈတၢင်းၸိူဝ်းၼႆႉၵေႃႈ ဢၼ်ၼႆႉပဵၼ်ၵူၼ်းၼႂ်းမုင်ႉႁေႃႁိူၼ်းၶဝ်ၵေႃႈ လႆႈဢွၼ်တူဝ်မၼ်းၸၢႆးၼႆႉ မႃးယူတ်းယႃတေႃႇတီႈႁူင်းယႃ တီႈတၢင်းဢွင်ႈတီႈယူတ်းယႃ ယႃႈမဝ်းၵမ် တိုတ်းယႃႈမဝ်းၵမ် တၢင်းၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႃႈမဝ်းၵမ်မိူၼ်ၵၼ် ၽၢၵ်ႇၾၢင်ႉဝႆႉပၼ်ၸိူင်ႉၼင်ႇၼႆၶႃႈ။ ဝၢၼ်ႈႁဝ်းမိူင်းႁဝ်း တေႃႈလဵဝ်တႄႉၵေႃႈ ႁႅပ်ႉပီႇဝေႃးတိူဝ်းဝႃႈ ၶေးဝႃႈ ဢၢႆႉဝႃႈ ဢီႈသင်ထႅင်ႈဢႃႈ ၼမ်ၼမ်ၼႃႇ သႂ်ႇၼႂ်းၼမ်ႉ ၼႂ်းၵေႃႇၾီႇ ၼႂ်းႁင် ၵိၼ်ယဝ်ႉႁေ ပေႃးလႆႈၵိၼ်ၵေႃႈ မဝ်းမိင်းပိင်းတလိင်း ၵႂႃႇယူႇၼႂ်း KTV သၢမ်သီႇႁႃႈၶိုၼ်း ႁိုဝ်ဝႃႈဢမ်ႇယွမ်း ယွမ်း မီးၵူၼ်းပီးၶႃႈလူး။ မၢင်ၵေႃႉ ပေႃးဝႃႈႁၢႆႉႁႅင်းၼႃႇ ယူတ်းယႃဢမ်ႇမႅၼ်ႈတီႈ မႅၼ်ႈလွင်ႈမႅၼ်ႈတၢင်းမၼ်း ပူၼ်ႉၼႃႇၽႅဝ်ၼႆၵေႃႈ ၼွၵ်ႉတၢႆၶႃႈ။ လွင်ႈတၢင်းၸိူဝ်းၼႆႉ မီးမႃးၼမ်ၼႅၼ်ႈ လွင်ႈတၢင်းၼၼ်ႉၼႆႉ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ပီႈၼွင်ႉႁဝ်းၶဝ် ယႃႇပေပွႆႇဝႆႉမဝ်မၢင်ၼႆၼၼ်ႉၶႃႈ။ ဢဝ်ယဝ်ႉၵေႃႈ ၵူၼ်းယွၵ်ႇလႅၼ် ဢဝ်ၵႂႃႇႁဵတ်းၵၢၼ်ၸႅပ်းၽႅၼ်ႉ ၼိူဝ်ဢွၼ်ႇလၢႆး ၸုမ်းၸိူဝ်းၼႆႉၵေႃႈမီး လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ တေၵႂႃႇလႂ်ပႆလႂ်ၵေႃႈ ႁႂ်ႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼႃႈ။ သိုပ်ႇလိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ် ႁူထုၵ်ႇၸႂ်ၵၼ် ထႅင်ႈၼိုင်ႈႁူဝ်ၵွၼ်ႇ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈ ၼႆၼၼ်ႉၶႃႈ။ တေပဵၼ်ၽဵင်းၵႂၢမ်းႁူဝ်လႂ်ၸိူင်ႉႁိုဝ်ၼႆ ႁဝ်းမႃးထွမ်ႇၸွမ်းၵၼ်ၶႃႈ။ ယူႇလၢႆၵိၼ်လၢႆ သမ်ႉတေတၢႆမႃးလွႆးလွႆး ၵူႈၶိုၼ်းယၢမ်း ၵူႈဝၼ်းယၢမ်း ၼမ်မိုတ်ႈၼႂ်းႁၼ်ႁၢၼ် မႂ်းၵေႃႈမၼ်းဢမ်ႇသၢၼ် တၢင်းတုၵ်ႉယၢၵ်ႈ တၢင်းၶၢၼ်ႉ တၢင်းမႆႈ မႂ်းၵႅၼ်ႇယၢၼ် ဢမ်ႇပဵၼ်ၵၢၼ်သင် ပဵၼ်လိူဝ်ပိူၼ်ႈသေ ၶတ်းႁႅင်းပုၼ်ႈၶိူဝ်းလႄႈ ပုၼ်ႈမိူင်း တၢင်းၶၢၼ်ႉထူဝ်း ၼွၼ်းဝၼ်းလိုၼ်းတူဝ် ၼွၼ်းယဝ်ႉဢၢႆၵူဝ် လူဝ်ႇသိုဝ်ႈတူင်ႇသိၼ် သူးပႅတ်ႈပၼ်ၼုင်ႈၵူၺ်း လူဝ်ႇသိုဝ်ႈတူင်ႇသိၼ် သူးပႅတ်ႈပၼ်ၼုင်ႈၵူၺ်း။ ၵူၼ်းႁွင်ႉတိုၼ်း တိုၼ်းတိုၼ်း တိုၼ်းမိူၵ်ႈ တိုၼ်းၼူၵ်ႉတၼ်း ၵူၼ်းယွင်ႈၵႃႈလပ်းလိူဝ် တိုၼ်းမိူၵ်ႈ တိုၼ်းယွင်ႈၵႂၢင်ႈ မဝ်ၵိၼ်မၢင် ပႆၵၢင်ဝၢၼ်ႈလၢဝ် သွမ်ႈတၢင်းၵူႈၶိုၼ်းယၢဝ်း ၵူႈဝၼ်းယၢဝ်း။ ၼွၼ်းဝၼ်းလိုၼ်း ၼွၼ်းယဝ်ႉဢၢႆၵူဝ် လူဝ်ႇသိုဝ်ႈတူင်ႇသိၼ် သူးပႅတ်ႈပၼ်ၼုင်ႈၵူၺ်း လူဝ်ႇသိုဝ်ႈတူင်ႇသိၼ် သူးပႅတ်ႈပၼ်ၼုင်ႈၵူၺ်း။ တိုၼ်းဢွၵ်ႇတိုၼ်း တိုၼ်းတိုၼ်း တိုၼ်းမိူၵ်ႈ တိုၼ်းၼူၵ်ႉတၼ်း ၵူၼ်းယွင်ႈၵႃႈလပ်းလိူဝ် တိုၼ်းမိူၵ်ႈ တိုၼ်းယွင်ႈၵႂၢင်ႈ ယူႇမဝ်ၵိၼ်မၢင် ပႆၵၢင်ဝၢၼ်ႈလၢဝ် သွမ်ႈတၢင်းၵူႈၶိုၼ်းယၢဝ်း ၵူႈဝၼ်းယၢဝ်း။ ၵူၼ်းလိူဝ်ၼႆၶႃႈ ၼိုင်ႈၽဵင်းၵႂၢမ်းၶႃႈ။ မၢင်ပွၵ်ႈမၢင်လႂ်မႃးၼႆႉ ၵူၼ်းႁဝ်းၶႃႈၼႆႉ ႁူႉယူႇသေတႃႉ မၢင်လွင်ႈမႃးၼႆႉ တိုၼ်းႁဵတ်းၼၼ်ႉၶႃႈၼေႃႈ။ လူၺ်ႈၸွမ်းဝႃႈ ၵဝ်ႁူႉ ဢမ်ႇပဵၼ်သင် ၵဝ်ႁူႉယူႇဝႃႈ ၵဝ်ႁူႉၵေႃႈ ဢမ်ႇပဵၼ်သင်ဢႃႈ ၵဝ်ၵိၼ်ၵေႃႈ ၵဝ်ႁူႉယူႇလၢႆးမၼ်းၼႄႈ ၸိူင်ႉၼႆယဝ်ႉသေ လိုၼ်းမႃးၼႆၶႃႈ ၵူၼ်းလီၵေႃႈ ယွၼ်ႉပဵၼ်ၵူၼ်းလူႉၵႂႃႇပႅတ်ႈယဝ်ႉ ၼႆၼၼ်ႉၶႃႈ။ ၵွပ်ႈၼၼ် လူဝ်ႇလႆႈၾၢင်ႉၵၼ်ဝႆႉ ယႃႇပေၸွမ်းၸႂ်လႃးလႃး၊ လူဝ်ႇလႆႈမီးလွင်ႈတၢင်းၶတ်းၸႂ် ၶတ်းပႅတ်ႈၸႂ်ဢၼ်ဢမ်ႇလီ ၶတ်းပႅတ်ႈၸႂ်ဢၼ်တီႈၵႂႃႇဝူၼ်ႉဢၼ်လွင်ႈဢမ်ႇလီ လွင်ႈၶႂ်ႈလႆႈၶႂ်ႈပဵၼ်ဢၼ်ဢမ်ႇလီ ၸဵမ်ၸိူဝ်းၼၼ်ႉၶႃႈ ၶတ်းပႅတ်ႈႁေၼႆၶႃႈ။ ပိူၼ်ႈၸင်ႇၵွႆႈႁွင်ႉဝႃႈ ပဵၼ်ၵူၼ်းၶတ်းၸႂ်ၼႆၼၼ်ႉၶႃႈ။ မီးထႅင်ႈ ၸူဝ်ႈၵႃႈတေၽၢတ်ႇယၢၼ်ၵၼ်ၼၼ်ႉ ပီႈမူၵ်ႉၶၢဝ်ၼူၼ်း တေမႃးလၢတ်ႈၼႄဝႃႈ ယႃႇပေထၢင်ႇလဵၵ်ႉၽႂ်ၼႆၼၼ်ႉၶႃႈ။ ထၢင်ႇလဵၵ်ႉၽႂ် ယႃႇပေထၢင်ႇလဵၵ်ႉၽႂ်။ မႃးထွမ်ႇတူၺ်း တေဝႃႈၸိူင်ႉႁိုဝ်ၽွင်ႈ။ ယႃႇပေၼႅတ်ႈထၢင်ႇလဵၵ်ႉၵူၼ်းၵေႃႉဢၼ်သူတူၺ်းႁၼ်ၶဝ်ဝႃႈ ပဵၼ်ၵူၼ်းၽၢၼ်လိူဝ်သေႁဝ်း၊ ၵွပ်ႈဝႃႈ တၢင်းသိူဝ်းၶဝ်ၼၼ်ႉ တေမီးၼမ်လိူဝ်သေ လွင်ႈမၢၵ်ႈမီး ဢၼ်ႁဝ်းမီးယူႇတင်းမူတ်းၼၼ်ႉၵေႃႈ ၸၢင်ႈပဵၼ်လႆႈယူႇ ၼႆၼၼ်ႉၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉ ၵူၼ်းၵေႃႉဢၼ်သူတူၺ်းႁၼ်ၶဝ်ဝႃႈ ၶဝ်ဢမ်ႇမီးၸူႉႁၵ်ႉမိူၼ်ၼင်ႇသူ။ ၵွပ်ႈဝႃႈ တၢင်းႁၵ်ႉမႅတ်ႉတႃႇ ဢၼ်ၶဝ်မီးလႄႈ လႆႈႁၢပ်ႇဝႆႉၼၼ်ႉ တေမီးၼမ်လိူဝ်သေ တၢင်းႁၵ်ႉတီႈၸူႉႁၵ်ႉသူၼၼ်ႉ တင်းမူတ်းၵေႃႈ ပဵၼ်လႆႈယူႇၵူၺ်းၼင်ႇၵဝ်ႇၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉ ၵူၼ်းၵေႃႉဢၼ်သူတူၺ်းႁၼ်ဝႃႈ ၶဝ်ႁၢင်ႈၸႃႉလိူဝ်သေသူ။ ၵွပ်ႈဝႃႈ ၼမ်ႉၸႂ်ၶဝ်ၼၼ်ႉ တေႁၢင်ႈလီလိူဝ်သေ တၢင်းႁၢင်ႈလီ ဢၼ်သူမီးတင်းမူတ်းၼၼ်ႉၵေႃႈ ၸၢင်ႈပဵၼ်လႆႈယူႇ ၼႆၼၼ်ႉၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉ ၵူၼ်းၵေႃႉဢၼ်သူတူၺ်းႁၼ်ၶဝ်ဝႃႈ ပဵၼ်ၵူၼ်းၸၼ်ႉတႅမ်ႇလိူဝ်သေသူ။ ၵွပ်ႈဝႃႈ ၸႂ်မႅတ်ႉတႃႇၶဝ်ၼၼ်ႉ တေၸၼ်ႉသုင်လိူဝ်သေ ၸၼ်ႉထၢၼ်ႈဢၼ်ႁဝ်းမၵ်းမၼ်ႈလႆႈတင်းမူတ်းၼၼ်ႉၵေႃႈ ၸၢင်ႈပဵၼ်လႆႈယူႇမိူၼ်ၵၼ် ၼႆၼၼ်ႉၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉ ၵူၼ်းၵေႃႉဢၼ်သူတူၺ်းႁၼ်ဝႃႈ ၶဝ်ပဵၼ်ၵူၼ်းယႅမ်ႉၶုၺ်ႈလိူဝ်သေသူ။ ၵွပ်ႈဝႃႈ ၸႂ်ဢၼ်မီးလွင်ႈမေႃၸွႆႈထႅမ်ၶဝ်ၼၼ်ႉ တေၵတ်ႉၶႅၼ်ႇလိူဝ်သေ ၼမ်ႉၵတ်ႉဢၼ်သူမီးတင်းမူတ်းၼၼ်ႉၵေႃႈ ၸၢင်ႈပဵၼ်လႆႈမိူၼ်ၵၼ် ၼႆၼၼ်ႉၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉ ၵူၼ်းၵေႃႉဢၼ်သူတူၺ်းႁၼ်ဝႃႈ ၶဝ်လႆႈၶိုၼ်ႈႁဵၼ်းဢေႇလိူဝ်သေသူ၊ ၸၼ်ႉႁဵၼ်းၶဝ်ၼၼ်ႉ တႅမ်ႇလိူဝ်သေသူ။ ၵွပ်ႈဝႃႈ လွင်ႈမေႃဝူၼ်ႉသွၼ်ႇ ၸႂ်ႉတိုဝ်းလူင်းမိုဝ်းႁဵတ်းသၢင်ႈၶဝ်ၼၼ်ႉ တေတိူဝ်းၼမ်လိူဝ်သေ ၸၼ်ႉႁဵၼ်းဢၼ်သူမီးၼၼ်ႉၵေႃႈ ၸၢင်ႈပဵၼ်လႆႈယူႇမိူၼ်ၵၼ်ၶႃႈ။ ယႃႇပေၼႅတ်ႈထၢင်ႇလဵၵ်ႉၽႂ် လူၺ်ႈလွင်ႈဢၼ်သူတူၺ်းႁၼ်ဝႃႈ သူလီလိူဝ်ပိူၼ်ႈတင်းမူတ်းၼႆ။ တီႈတႄႉယဝ်ႉ ၵူၼ်းတၢင်ႇၵေႃႉၶဝ် တိုၵ်ႉမီးလွင်ႈဢၼ်လီလိူဝ်သူ လူၺ်ႈလွင်ႈမၵ်းမၼ်ႈဢမ်ႇလႆႈ ၼႂ်းဢၼ်သူတူၺ်းႁၼ်လႆႈၼၼ်ႉၵေႃႈ မီးထႅင်ႈတင်းၼမ်လူးၵွၼ်ႇ ၼႆၼၼ်ႉၶႃႈ။ ၵၢၼ်ဢၼ်ထၢင်ႇလဵၵ်ႉပိူၼ်ႈၼၼ်ႉ ပဵၼ်ၵၢၼ်သုမ်းၶၢဝ်းယၢမ်းၸဝ်ႈၵဝ်ႇၵူၺ်းသေဢမ်ႇၵႃး မၼ်းၵေႃႈဢမ်ႇပိူင်ႈသင်ၵၼ် တင်းႁဵတ်းၼႄႁႂ်ႈပိူၼ်ႈႁူႉႁၼ်ဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးၼမ်ႉၸႂ်ၸၼ်ႉတႅမ်ႇမွၵ်ႈၵႃႈႁိုဝ် ၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ လိူဝ်သေတေဢဝ်ၶၢဝ်းယၢမ်းမီးၵႃႈၶၼ်တူဝ်ၸဝ်ႈၵဝ်ႇၼၼ်ႉ ၵႂႃႇသဵင်ႈၸွမ်းလွင်ႈထၢင်ႇလဵၵ်ႉပိူၼ်ႈၼၼ်ႉၼႆၸိုင် ဢဝ်ၶၢဝ်းယၢမ်းၸိူဝ်းၼၼ်ႉ မႃးလႅၵ်ႈလၢႆႈတူၺ်းၶိုၼ်းတူဝ်ၸဝ်ႈၵဝ်ႇ၊ ၸဝ်ႈၵဝ်ႇမီးလွင်ႈယုပ်ႈယွမ်းဢီႈသင်၊ ဢၼ်လူဝ်ႇလႆႈထႅမ်ၼၼ်ႉ မီးမွၵ်ႈၵႃႈႁိုဝ်၊ မူၼ်ႉမႄးထႅမ်ၵႂႃႇ ယင်းတေလီတိူဝ်းမႃးလိူဝ်သေၵဝ်ႇထႅင်ႈတႄႉတႄႉဝႃႈဝႃႈ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈၼၼ်လႄႈ ယႃႇပေၵုမ်ႇထၢင်ႇလဵၵ်ႉပိူၼ်ႈ လူၺ်ႈလွင်ႈတၢင်းႁဝ်းၶႃႈႁၼ်မွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈဝႃႈ ၵူၼ်းၵေႃႉၼၼ်ႉ ၶဝ်တေၼႄပၼ်ႁဝ်း လူၺ်ႈလွင်ႈတၢင်းဢၼ်ၶဝ်ၶႂ်ႈၼႄၵႃႈၼၼ်ႉၵူၺ်း။ ၶဝ်တေဢမ်ႇၼႄတင်းမူတ်းတင်းသဵင်ႈၶႃႈ။ လီႁိုဝ်ၸႃႉႁိုဝ်ၼႆၼႆႉ မၼ်းလူဝ်ႇလႆႈမိုတ်ႈၵိုဝ်းၵၼ်ၵႂႃႇၵွၼ်ႇ။ ယႃႇပေၽုင်ႈတႅပ်းတတ်း မိူၼ်ၼင်ႇပီႈမူၶၢဝ်ၼူၼ်းဝႃႈ ၵူၼ်းမၼ်းပဵၼ်ၸိူင်ႉၼႆ မၼ်းမၢၵ်ႈမၼ်းမီး ယႃႇပေၽုင်ႈတႅပ်းတတ်း ယွၼ်ႉပိူဝ်ႈဝႃႈ ဢမ်ႇႁူႉလႄႈဝႃႈ ၶဝ်ပဵၼ်ၸိူင်ႉႁိုဝ်။ ယူႇၶႄႈသူတေမီးလိူဝ်ႁဝ်းၵေႃႈ ၸၢင်ႈပဵၼ်လႆႈ။ လွင်ႈတၢင်းၸိူင်ႉၼင်ႇၼႆၼႆႉ ႁဝ်းၾၢင်ႉၵၼ်ဝႆႉယူႇတႃႇသေႇ ယႃႇပေထၢင်ႇလဵၵ်ႉၽႂ်ၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ယႃႇပေၵုမ်ႇၵႂႃႇၼႄးပိူၼ်ႈ ယဝ်ႉၵေႃႈ လိုမ်းတူၺ်းၶိုၼ်းတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈၼႅၼ်ႈတႄႉတႄႉဝႃႈဝႃႈၼႆၼၼ်ႉၶႃႈ။ ၵႆႉၵႆႉႁၼ် ၼိူဝ်သိုဝ်ႇသူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆးၶဝ်ၼၼ်ႉ ထဵင်ၵၼ်ၵႂႃႇ ထဵင်ၵၼ်မႃး ႁဝ်းၼႆႉလီလိူဝ်သေပိူၼ်ႈယဝ်ႉ ႁဝ်းၼႆႉၵတ်ႉၶႅၼ်ႇလိူဝ်သေပိူၼ်ႈယဝ်ႉ ပေႃးပိူၼ်ႈမႃးၸီႉမႃးၸမ်ဢိတ်းဢွၼ်ႇၼိုင်ႈၼႆ ၸႂ်လမ် ပေႃးၸႂ်လမ်ၵႂႃႇယဝ်ႉၼႆ ၵမ်းၼႆႉ ၵေႃႉၼၼ်ႉၶိုၼ်းမႃးဝႃႈ ၵိုတ်းၵွၼ်ႇၼႆၶႃႈ။ လွင်ႈတၢင်းၸိူဝ်းၼႆႉ ႁဵတ်းၵႂႃႇလူၺ်ႈလွင်ႈတၢင်ႇဢၼ် မၼ်းတေတိူဝ်းၶႅမ်ႉလီ ၶၢဝ်းယၢမ်းၵေႃႈ တေဢမ်ႇသုတ်းသဵင်ႈၵႂႃႇလူၺ်ႈလွင်ႈတၢင်းၸိူင်ႉၼင်ႇၼႆၼႆႉၼႆၶႃႈၼေႃႈ။ ၶႂ်ႈၽၢၵ်ႇၾၢင်ႉဝႆႉပၼ် ၵူႈလွင်ႈၵူႈဢၼ် ယဝ်ႉၵေႃႈ ၽၢၵ်ႇၾၢင်ႉဝႆႉပၼ်ဝႃႈ ၵၢၼ်တၢင်ႇၼိူဝ်သိုဝ်ႇသူဝ်ႇသျႄႇမီႇတီႇယႃႇၼၼ်ႉ မၼ်းမီးလွင်ႈတၢင်းၽိတ်းမၢႆမီႈလၢႆဢၼ် ဢမ်ႇဝႃႈတေသျႄးၵႂႃႇလူၺ်ႈလွင်ႈတၢင်း ပဵၼ်လွင်ႈႁူမ်ႈႁွမ်းသွင်ၵၼ်ဝႃႈ ဢၼ်ပလူဝ်ႇၼိူဝ်ၵၼ်ၸိူဝ်းၼႆႉ တၢင်ႇသျႄးၵႂႃႇ ၼဵၵ်းၵႂႃႇၵေႃႈ ၽိတ်းပၵ်းပိူင်မၢႆမီႈ။ ၵၢၼ်တီႈဢဝ်ၶႅပ်းႁၢင်ႈပိူၼ်ႈမႃးလူင်း လူၺ်ႈလွင်ႈတၢင်းဢမ်ႇလႆႈယွၼ်းၶႂၢင်ႉ လၵ်ႉထၢႆႇၶႅပ်းႁၢင်ႈပိူၼ်ႈမႃးလူင်းႁေ ဢဝ်ၵႂႃႇတၢင်ႇ ၵေႃႈၽိတ်းပၵ်းပိူင်မၢႆမီႈ။ ဢဝ်သျႅတ်ႉ ဢဝ်လွင်ႈဢီႈသင်သေဢၼ်ဢၼ် ၵူၼ်းၵေႃႉၼၼ်ႉ မီးလွင်ႈလိုဝ်ႈသုမ်း မီးလွင်ႈၼႃႈဢၢႆ မီးလွင်ႈလီဢၢႆ ႁဵတ်းႁႂ်ႈၵူၼ်းၵေႃႉၼၼ်ႉ လႆႈတၢင်းဢၢႆ ၸဵမ်ၸိူဝ်းၼႆႉၵေႃႈ ၽိတ်းပၵ်းပိူင်မၢႆမီႈၶႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶဝ် တေႁဵတ်းသင်သေဢမ်ႇဝႃႈ ၾၢင်ႉၵၼ်ဝႆႉ တႄႉတႄႉဝႃႈဝႃႈ ၼေႃႈ။ တေယွၼ်းၼီႈၵၼ်ၼႆၵေႃႈ ယွၼ်းၼီႈၵၼ် ႁင်းၽႂ်ႁင်းမၼ်း ယႃႇပေမႃးတၢင်ႇၼိူဝ်သိုဝ်ႇသူဝ်ႇသျႄႇမီႇတီႇယႃႇ မၼ်းၽိတ်းပၵ်းပိူင်မၢႆမီႈ ပေႃးပိူၼ်ႈဢဝ်ၸွမ်းၼင်ႇပၵ်းပိူင်မၢႆမီႈ ၼႆၼၼ်ႉၶႃႈၼေႃႈ။ ဢၼ်ၼႆႉ မၼ်းတေဢမ်ႇၸႂ်ႈၽွၼ်းလီသင် ပိူၼ်ႈၵေႃႈတေႁူႉဝႃႈ ႁဝ်းပဵၼ်ၵူၼ်းမီးၼမ်ႉၸႂ်ၸိူင်ႉႁိုဝ် ႁဝ်းပဵၼ်ၵူၼ်းမီးတၢင်းႁူႉမွၵ်ႈၵႃႈႁိုဝ် ၸိူင်ႉၼၼ်ၼၼ်ႉၶႃႈၼႃႇ။ ၾၢင်ႉၵၼ်ဝႆႉၸွမ်း ၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးတူဝ်ၸဝ်ႈၵဝ်ႇဢမ်ႇလူင်းတူဝ်ထူပ်းႁေႁဵတ်းၼၼ်ႉ ယႃႇပေမႃးပိုၼ်ၽၢဝ်ႇ တွၼ်ႈတႃႇပေႃႈၵႃႉမႄႈၶၢႆၶဝ်ၼၼ်ႉ ယႃႇပေမႃးပိုၼ်ၽၢဝ်ႇဝႃႈ မၼ်းလီ ၵဝ် မၼ်းလီၼႃႇ မၼ်းၶႅမ်ႉၼႃႇ ၸႂ်ႉၸမ်ႉတူၺ်းလႄႈ လူဝ်ႇလႆႈၶၢႆၵူၺ်းၼႆၼၼ်ႉၶႃႈ။ ၵွပ်ႈၼၼ်လႄႈ လူဝ်ႇလႆႈမီးတူဝ်ထူပ်းၵွၼ်ႇ လူဝ်ႇလႆႈႁဵတ်းၵွၼ်ႇ လူင်းမိုဝ်းၵွၼ်ႇ ၸင်ႇၵွႆႈႁူႉဝႃႈ မၼ်းမီးၽွၼ်းလီ ၽွၼ်းႁၢႆႉ ၽွၼ်းတုမ်ႉယွၼ်ႈမွၵ်ႈၵႃႈႁိုဝ်။ ယဝ်ႉၵေႃႈ ႁဵတ်းဢီႈသင်သေဢမ်ႇဝႃႈ မိူဝ်ႈႁဝ်းပႆႇႁဵတ်း မိူဝ်ႈႁဝ်းပႆႇလၢတ်ႈ မိူဝ်ႈႁဝ်းပႆႇတႅမ်ႈၼၼ်ႉ ၵူႈလွင်ႈ ႁဝ်းပဵၼ်ၸဝ်ႈမၼ်းၶႃႈ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈၵႂႃႇယဝ်ႉ ႁဝ်းတႅမ်ႈၵႂႃႇယဝ်ႉၼႆ မၼ်းတေၶိုၼ်းပဵၼ်ၸဝ်ႈႁဝ်း။ ၵွပ်ႈၼၼ် တေႁဵတ်းသင်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေယူႇလွတ်ႈလႆႈ ၼႂ်းမိူင်းၶူင်းၵၢင်ၼႆႉ လႆႈငၢႆႈလူမ်ၸႂ်ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ယဝ်ႉၵေႃႈ ဢမ်ႇတုမ်ႉတိူဝ်ႉၽႂ်ၼၼ်ႉ တေတိူဝ်းၶႅမ်ႉလီလိူဝ်သေပိူၼ်ႈၼႆၼၼ်ႉၶႃႈ။ ၾၢၵ်ႇပၼ်ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈ။ တေယွၼ်းၽၢတ်ႇယၢၼ်မိူဝ်းယဝ်ႉၶႃႈၼႃႈ။ ၶွပ်ႈၸႂ်ထိုင်ၵူႈၵေႃႉ တီႈဝႆႉၶၢဝ်းယၢမ်းမီးၵႃႈၶၼ် မႃးထွမ်ႇၸွမ်းၵၼ်တီႈၼႆႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵၢင်ႈယၢၼ်ၽေးၶဵၼ်ၵၼ်သေ ၶႃႈႁဝ်းယိင်းမူႇၶၢဝ်ၼူၼ်း ၽၢတ်ႇယၢၼ်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ รู้เร็ว รู้จริง เกาะติดทุกสถานการณ์